ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းငဝ်းလၢႆးတၢင်းပဵၼ် ၶူဝ်ႇဝိတ်ႉ 19 ဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈ ၽူႈၵုမ်းၸီႉသင်ႇ ၽၢႆႇပၢႆးယူႇလီလုမ်ႈၾႃႉ WHO ၶႃႈဢေႃႈ လၢတ်ႈဝႃႈ တၢင်းပဵၼ် ၶူဝ်ႇဝိတ်ႉ 19 ယၢမ်းလဵဝ်ၼႆႉ ၽႅဝ်ဝႆႉၼႂ်းၸၼ်ႉႁၢႆႉႁႅင်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 7 လိူၼ်ၸူႇလၢႆႇ ပီ 2021 မိူဝ်ႈဝႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽူႈၵုမ်းၸီႉသင်ႇ Director General ၼႆၶႃႈ ၸုမ်းပၢႆးယူႇလီလုမ်ႈၾႃႉ WHO ၶႃႈဢေႃႈ လႆႈလၢတ်ႈၵႂႃႇဝႃႈ တၢင်းပဵၼ်ၵႃႇလလူင် ၶူဝ်ႇဝိတ်ႉ 19 ဢၼ်ၽႄႈလၢမ်းၸွတ်ႇတူဝ်ႈလုမ်ႈၾႃႉၵႂႃႇၼႆႉၼႆၶႃႈ ယၢမ်းလဵဝ်ပဵၼ်ဢၼ်ယူႇဝႆႉၼႂ်းငဝ်းလၢႆးၸၼ်ႉႁၢႆႉႁႅင်းလိူဝ်ပိူၼ်ႈယူႇၼႆၶႃႈ။ ယွၼ်ႉဝႃႈ လွင်ႈသမ်ႉၸႂ်ႉတိုဝ်းယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် တူဝ်ႈတၢင်းလုမ်ႈၾႃႉၼႆႉ ဢမ်ႇမီးလွင်ႈၽဵင်ႇပဵင်းၵၼ်ၼႆၶႃႈဢေႃႈ။ ႁဵတ်းႁႂ်ႈၸိူဝ်ႉၽၼ်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်လႅၵ်ႈလၢႆႈမႃးမႂ်ႇၼၼ်ႉၵေႃႈ သိုပ်ႇၽႄႈလၢမ်းလႆႈၵႂႃႇဝႆးဝႆး ပႅဝ်ႈၵေႃႈဢမ်ႇထၢတ်ႇဢမ်ႇဝႆး ႁဵတ်းႁႂ်ႈမီးၵူၼ်းတိတ်းၸပ်းၼမ်တိူဝ်းလိူဝ်မႃး လႄႈ ၵူၼ်းပဵၼ်လူႉတၢႆၵေႃႈ ၼမ်တိူဝ်းလိူဝ်မႃးယူႇၼႆၶႃႈဢေႃႈ။ ၽူႈၵုမ်းၸီႉသင်ႇ ၸုမ်းပၢႆးယူႇလီလုမ်ႈၾႃႉၶႃႈ ဢၼ်ၼႆႉၵေႃႈ ယူႇတီႈငဝ်ႈလုမ်းလူင် WHO ဢၼ်မီးတီႈဝဵင်းလူင်ၸၼီႇဝႃႇသေ ယင်းလၢတ်ႈပႃးဝႃႈ မၢင်မိူင်းၼႂ်းလုမ်ႈၾႃႉၼႆႉၼႆၶႃႈဢေႃႈ ႁႅင်းသမ်ႉယႃႈယႃႁႄႉၵင်ႈၼႆႉ သုင်ႁႅင်းဝႆႉၼႆၶႃႈ။ ယၢမ်းလဵဝ်ၵေႃႈ ယင်းပႆႇမီးပႃးထႅင်ႈ ၽႅၼ်တေသမ်ႉပၼ်ၵူၼ်းမိူင်းပိူၼ်ႈထႅင်ႈၵမ်းၼိုင်ႈယဝ်ႉၼႆၶႃႈဢေႃႈ။ ၶေႃႈႁၢမ်ႈလွင်ႈတၢင်းပဵၼ် ၶူဝ်ႇဝိတ်ႉ 19 လွင်ႈဢၼ်ဝႃႈ ၵူၼ်းတေႃႇၵူၼ်း တေဢမ်ႇလႆႈယူႇၸမ်ၵၼ် ဢၼ်ဝႃႈၼၼ်ႉၵေႃႈ ၶဝ်ဢမ်ႇလူဝ်ႇၸႂ်ႉယဝ်ႉၼႆၶႃႈဢေႃႈ။ မိူင်းဢၼ်လႆႈသမ်ႉယႃႈယႃႁႄႉၵင်ႈ မိူင်းဢၼ်မီးယႃႈယႃႁႄႉၵင်ႈၵုမ်ႇထူၼ်ႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ပဵၼ်ဝႆႉၼႂ်းငဝ်းလၢႆးၸိူင်ႉၼၼ်ၼႆၶႃႈဢေႃႈ။ ၵူၺ်းၼႃႇၼႆၶႃႈၼေႃႈ လွင်ႈတၢင်းလူဝ်ႇလႆႈသမ်ႉ လူဝ်ႇလႆႈႁပ်ႉယႃႈယႃႁႄႉၵင်ႈ ဝၵ်ႉသိၼ်းၼႆႉၼႆၶႃႈ ယွၼ်ႉဢမ်ႇမီးလွင်ႈၽဵင်ႇပဵင်းၵၼ်လႄႈ ပဵၼ်ဢၼ်လီၵူဝ်လီၽၢၼ်ၼႆႉဝႆႉႁႅင်းၼႆၶႃႈဢေႃႈ။ ႁဵတ်းႁႂ်ႈၸိူဝ်ႉၽၼ်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်မႂ်ႇၼႆႉၼႆၶႃႈ ၽႄႈလၢမ်းႁၢဝ်ႈႁၢဝ်ႈႁႅင်းႁႅင်း ယူႇၵူႈပိုၼ်ႉတီႈၼႂ်းလုမ်ႈၾႃႉ ဢၼ်ဢမ်ႇမီးႁႅင်းငိုၼ်းတႃႇတေသိုဝ်ႉလႆႈယႃႈယႃႁႄႉၵင်ႈႁႂ်ႈၵုမ်ႇထူၼ်ႈၼၼ်ႉၼႆၶႃႈဢေႃႈ။ ၽူႈၵုမ်းၸီႉသင်ႇ WHO ၶႃႈ ယင်းသိုပ်ႇလၢတ်ႈပႃးဝႃႈ ၼႂ်းပွတ်းတွၼ်ႈဢေးသျႃးၼႆၶႃႈ ဢၼ်ႁဝ်းယူႇၼႆႉၼႆၶႃႈၼေႃႈ ပႄႉၵေႃႈ ဢႃႇၾရိၵႃႉၼႆၶႃႈ ပႄႉၵေႃႈ လႃႇတိင်ႇဢမေႇရိၵႃႇၼႆႉၼႆၶႃႈၼေႃႈ ယွၼ်ႉထၢင်သႂ်ႇဢွၵ်ႉသီႇၸဵၼ်ႇ ဢမ်ႇၵုမ်ႇထူၼ်ႈၼႆၶႃႈ ပႄႉၵေႃႈ ယွၼ်ႉၽၢႆႇၵၢၼ်ယူတ်းယႃၸိူဝ်းၼႆႉ ယုပ်ႈယွမ်းၼႆၶႃႈ ပဵၼ်လွင်ႈတၢင်းလူဝ်ႇ ဢၼ်ႁဵတ်းႁႂ်ႈမီးၵူၼ်းလႆႈလူႉတၢႆၼမ် ႁႅင်းလိူဝ်ပိူၼ်ႈယူႇၼႆၶႃႈဢေႃႈ။ လွင်ႈတၢင်းၸိူဝ်းၼႆႉၼႆၶႃႈၼေႃႈ ႁဵတ်းႁႂ်ႈပဵၼ်မႃး လွင်ႈဢၼ်ၵူၼ်းလႆႈလူႉတၢႆ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 ၸိူဝ်းၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈတၢင်းမိူင်းထႆးၵေႃႈ ႁူင်းယႃ ဢမ်ႇမီးတီႈယူႇတႃႇၵူၼ်းပဵၼ် ၶူဝ်ႇဝိတ်ႉ 19 ၼႆၶႃႈၼေႃႈ။ ဢေႃႈၶႃႈ။ မၢင်ၸိူဝ်းၵေႃႈ ႁႂ်ႈယူႇတီႈႁိူၼ်းႁင်းၽႂ်မၼ်းသေ ယူတ်းယႃတူဝ် ယူႇႁင်းၽႂ်မၼ်း ဢေႃႈၶႃႈ။ မိူၼ်ၸိူင်ႉၼင်ႇ တီႈဢိၼ်းတီးယႃးၵေႃႈ မိူဝ်ႈပူၼ်ႉမႃးၼႆႉၼႆၶႃႈ ဢၼ်ၼၼ်ႉၵေႃႈ ပေႃးလႆႈၽိတ်းမေႃးၵၼ် ယွၼ်ႉပိူဝ်ႈႁိမ်ၵၼ် ထၢင်ဢွၵ်ႉသီႇၸဵၼ်ႇၼႆၶႃႈၼေႃႈ ထၢင်ဢၼ်သႂ်ႇ ဢၼ်ပဵၼ်တႃႇတေ ဢေႃႈၶႃႈ လႆႈလူမ်းထူၺ်ႈၸႂ်ၼၼ်ႉၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ဢမ်ႇၵုမ်ႇထူၼ်ႈၼႆၶႃႈ။ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼႆႉသေ ၵူၼ်းၼႂ်းတွၼ်ႈဢေးသျႃး ပႄႉၵေႃႈ ဢႃႇၾရိၵႃႉ လႃႇတိင်ႇဢမေႇရိၵႃႉ ၸိူဝ်းၼႆႉၼႆၶႃႈ လႆႈလူမ်ႉလူႉတၢႆၼမ်ယူႇၼႆၶႃႈဢေႃႈ။ ယွၼ်ႉတၢင်းပဵၼ် ၶူဝ်ႇဝိတ်ႉ 19 ၼႆႉၶႃႈ ၵူၼ်းမိူင်းတူဝ်ႈတၢင်းလုမ်ႈၾႃႉၵေႃႈ လႆႈလူႉတၢႆၵႂႃႇယဝ်ႉ 4 လၢၼ်ႉပၢႆၼႆၶႃႈၼေႃႈ။ ၵူႈမိူင်းမိူင်းၵေႃႈ ပဵၼ်ၽွင်းဢွၼ်ၵၼ်ၶတ်းၸႂ် တႃႇတေလႆႈယႃႈယႃႁႄႉၵင်ႈၸိူဝ်ႉမႅင်း ဢၼ်ပဵၼ်ဝၵ်ႉသိၼ်းၼႆႉၼႆၶႃႈၼေႃႈ တၢင်းပဵၼ် ၶူဝ်ႇဝိတ်ႉ 19 ၼႆႉၶႃႈ တႃႇတေလႆႈဝၵ်ႉသိၼ်း တႃႇတၢင်းပဵၼ် ၶူဝ်ႇဝိတ်ႉ 19 ၼႆႉၶႃႈ ႁႂ်ႈလႆႈၵုမ်ႇထူၼ်ႈ တႃႇၵူၼ်းမိူင်းၽႂ်မၼ်းယူႇၵူၺ်းၼႆၶႃႈဢေႃႈ။ ၼႂ်းငဝ်းလၢႆးယၢမ်းလဵဝ်ၼႆႉၼႆၶႃႈ မိူၼ်ၸိူင်ႉၼင်ႇ မိူင်းတေႃႇမိူင်းၼႆႉၼႆၶႃႈၼေႃႈ ပွင်ႇဝႃႈ ဢမ်ႇမီးလွင်ႈၽဵင်ႇပဵင်းၼႆၶႃႈၼေႃႈ။ ဢေႃႈၶႃႈ။ ၼႂ်းၵၢၼ်ၸႂ်ႉတိုဝ်း လွင်ႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ဢၼ်ၼႆႉၼႆၶႃႈဢေႃႈ။ ဢေႃႈၶႃႈ။